ဝႆႉလႄႈ ဢီႇပႃးၵေႃႇမတီႇႁဝ်းၶဝ်ၶႃႈ ၽူႈဢွၼ်ႁူဝ်ၼမ်းၼႃႈႁဝ်းၶဝ်ၶႃႈ တင်းမူတ်းတင်းသဵင်ႈၼႆႉ ၶႃႈႁဝ်းၶဝ်ၵေႃႈ 10 ပီ ဢမ်ႇတၼ်းလႆႈသိုဝ်ႈတဝ်ႈ 9 ပီ ဢမ်ႇတၼ်းလႆႈႁွတ်ႈပွင်ၼႆႉ မိူဝ်ႈၼႆႉတႄႉ ပဵၼ်ဝၼ်းလီမီးမင်ႇၵလႃႇ ၸွမ်းၼင်ႇထၢတ်ႈ ၸေႇတၼႃႇသတ်ႉထႃႇ ပီႈၼွင်ႉမိူင်းၼႆႉ လႆႈၸုင်ၸၼ်ဢဝ် မူႇၸုမ်းသႅင်မွၵ်ႇၵွၼ်ႇတႆးႁဝ်းၶႃႈ သိုင်ႇတိူင်းမိူင်းၶမ်း သီႇပေႃႉ သေလႄႈ လႆႈႁွတ်ႈၽႅဝ်မႃးၼႆႉ ၶႃႈၶဝ်ၼပ်ႉယမ် ဢဝ်ၵုင်ႇဢဝ်မုၼ် ၽြႃးတြႃးသင်ႇၶႃႇ သြႃႇသမႃးၸဝ်ႈၵျေးၸူး တူၼ်ၶူးလူင်ႁဝ်းၶႃႈ ဢၼ်ဢွၼ်ၵေႃႇသၢင်ႈႁဵတ်းပဵၼ်ပၢင်ပွႆးဝၼ်းမိူဝ်ႈၼႆႉၼႆႉ ၶႃႈၶဝ်တႄႉ မၢၵ်ႇၽၢၵ်ႇတွၼ်ႈပၼ် ၸွမ်းၼင်ႇဝႃႈ ပီၵွၼ်းငိုၼ်း ဢၼ်ဝႃႈၼၼ်ႉ ၶႃႈၶဝ် တေဢဝ်ၶေႃႈၵႂၢမ်းဢၼ်ၽၢၵ်ႇတွၼ်ႈပၼ်ထိုင် ဢၼ်ပဵၼ် ပၢင်ပွႆးလူင်ႁဝ်းၶႃႈၼႆႉ မၼ်းၵိုၼ်းဝႃႈၵိုၼ်းၼႆ တေႃႇတေႃႇတၢၼ်ႇတၢၼ်ႇလႄႈ တေလႆႈပဵၼ်ပီၵွၼ်းငိုၼ်းၵေႃႈဢမ်ႇၸႂ်ႈၼႆ တီႈၸႅၵ်ႇၽေဢွၵ်ႇမႃးၼၼ်ႉၼႆ ၶႅၼ်းတေႃႈ ၶႃႈၶဝ် လၢတ်ႈၵႂႃႇလႄႈဢမ်ႇၸိုဝ်ႈ သႂ်ႇၵႂႃႇလႄႈဢမ်ႇမႅၼ်ႈၼႆၵေႃႈ ၶႅၼ်းတေႃႈ ဢၼ်ပဵၼ် သင်ႇၶႃႇသြႃႇၸဝ်ႈၶဝ်ၶႃႈ တင်းမူတ်းတင်းသဵင်ႈသေဢမ်ႇၵႃး ဢၼ်ပဵၼ်ၵေႃႇမတီႇႁဝ်းၶဝ်ၶႃႈ တင်းမူတ်းတင်းသဵင်ႈ ၶႅၼ်းတေႃႈမႃး ထႅင်ႈယင်းပၼ်ၺၢၼ်ႇ ၶႃႈၶဝ် တေႁႂ်ႈပေႃးမီးမင်ႇၵလႃႇ ၵတ်းၸိုၼ်ႈယဵၼ်ၸႂ် ႁပ်ႉႁွင်းဢဝ်ယူႇ တႄႉတႄႉဝႃႈဝႃႈတီႈၶဝ် မႂ်ႇသုင်ၶႃႈ။ ၶႃႈၶဝ်တေႁဵတ်းၵႂၢမ်း မိူဝ်ႈၵႆႈပီႈၼၢင်းသၢမ်ၶိူဝ်းၶႃႈ ႁဵတ်းၵႂၢမ်းလူင်ၼႆ ၸွမ်းၼင်ႇၽဵင်ႇထုင်းႁဝ်းၶႃႈ ယူဝ်းယႃႇၽႃႇသႃႇႁဝ်းၶႃႈၼၼ်ႉၼႆ ၶႃႈၶဝ်ၼႆႉၵေႃႈ ၶႂ်ႈမေႃၵႂၢမ်းလူင်ၸိူင်ႉၼၼ်ၼႆ ၶႃႈၶဝ်တေၽိုၵ်းႁဵတ်း ၶႃႈၶဝ်တေၽိုၵ်းႁဵတ်းၵႂၢမ်းလူင်ၶႃႈ။ ယဝ်ႉ ယဝ်ႉ ၼမေႃး ဢေႃးၵႃႇ လဵယႃႇ သွင်သွင် ၶႃႈတေႁဵတ်းပဵၼ်လူင်မွၵ်ႇ ပၢၼ်ပုၵ်ႉၽႃႇ လွင်ႈၵီႈတီႈၼႆႈၼေႃႈ ဝႆႈၸူးၽြႃးတြႃး သိင်ႇလီဢမ်ႇၶမ်း ၸဝ်ႈငဝ်းသႂ်ဢေႃႈ။ ယၢမ်းၶမ်ႈၶိုၼ်းၼႆႉ တူဝ်ၼႆႉလင်ၶဝ်ၵေႃႈ ယွၼ်းၵူမ်ႈၵၢၼ်ဝႆႈၸူးၽြႃးတြႃး ၵုင်ႇမုၼ်ၵိုၼ်း။ ၶႃႈတေၶုပ်ႉၶဝ်ႈႁွမ်သွၵ်ႈမႃး ၶႃႈတေႁဵတ်းၼင်ႇလူင်မွၵ်ႇ ယုၵ်ႉတၢင်ႇတႃႇဝႆႈၼႃႈ ၸူးၽြႃးတြႃးသင်ႇၶႃႇ တေႃႇၶၢမ်ႈၸဝ်ႈ ယၢမ်းၶိင်ႇၵိင်ႇမိူဝ်ႈၵၢင်ၶိုၼ်း ၵေႃႈလႆႈၽိတ်းဝၸီႇၵမ်ႇ လၢႆယိူင်ႈမႃး ၶႃႈယွၼ်းပူႇၸေႃႇၵၼ် တူဝ်ဝႆႈတင်းသၢမ်ၼႆၼေႃႈ။ ဝႆႈယဝ်ႉသၢမ်တူၼ် သၢမ်မုၼ်ၽြႃးတြႃး ၵိုၵ်းပႃးၵေႃႈၼေႃႈ သင်ႇၶႃႇရိယၢၼ်ႇ ၶမ်းၸဝ်ႈပဵၼ်ၸဝ်ႈသဝ်း ၼင်ႈဝတ်ႉၼင်ႈၵျွင်း လိၼ်လႄႈတွၼ်ႈမိူင်း ၶႃႈတိူၼ်းၼမ်ယၢတ်ႇၸၢတ်ႈၵွၼ်ႇဝၼ်း သႂ်ၶႃႈထုၵ်ႇလႆႈမႃးထိုင် ႁိုင်ပူၼ်ႉတွၼ်းယဝ်ႉၼွႆႉ ႁိုင်ပူၼ်ႉတွၼ်းယဝ်ႉၼွႆႉ ၶႃႈပႆႇၽႅဝ်မႃး ၶႃႈပႆႇတွၼ်းသူတဝ်ႈ ၶႃႈဝႃႈတွင်ႈပွင် သေပွၵ်ႈလႃးလႃးမႃး ႁွတ်ႈၼႂ်းတႂ်ႈပွႆးတြႃး မိူဝ်ႈယၢမ်းလႂ် ၶွႆႈၵျွင်းဝႃႈ မၼ်းႁိူင်းပိူင်တႄႉ မိူင်းသႃႇသၼႃႇ မီးတီႈၼႂ်းဝၼ်းၼႂ်းယႃႇသူၸဝ်ႈ ငၢႆးယိူင်းမိူင်းၽီ ငၢႆးယိူင်းမိူင်းၽီၶႃႈဢေႃႈ။ မႂ်ႇသုင်ၶႃႈ ယိၼ်းၸူမ်းၶႃႈ။ ၸူမ်းၼႆၵေႃႈၼေႃႈ ဢၼ်ပဵၼ်သြႃႇလႄႈတၵႃႇ မျၢတ်ႈၸွပ်ႇပႃးဝူမ်ႈၽွမ်ႉၽၢႆႇ မျၢတ်ႈၵႃႈလွႆလၢၼ်ႇ လွင်ႈလိၵ်ႈပၢၼ်ႇတွင်ႇဢၼ်ၼႆႉ ၸဵဝ်းထိုင်ယဝ်ႉ။ သူၸဝ်ႈၶိုင်ဝႆႉ ၸဵမ်မႃးလႆႈၼိုင်ႈၸိုင် လႃႈပေႃးၼႆၼိုင်ႈၸိုင် ၶႃႈၵွႆႈလႆႈၶႆႈၶပ်ႉၼပ်ႉမႄး တႄႉတႄႉလွႆးလွႆး ၸင်ႇဝႃႈ ဢိင်ၼိူဝ်သြႃႇၸဝ်ႈၺႃႇလ ဝႃႈတႃႇဝၼ်းၼႆႉ ၶမ်းၸဝ်ႈၸၢင်ႇသမ်ႉ ႁဵတ်းဝိပသ်သၼႃႇ ၽြႃးမူႇလၢင်းငဝ်ႈႁၵ်ႉ တႅၼ်းပေႇၼႄၶႆႈလွႆးလွႆး ႁွႆးၼႄၼႂ်းယုၵ်ႉၶၼ်ႇထႃႇ တူဝ်လႄႈၶိင်း ၵူႈယိင်းၵူႈၸၢႆးၼႆႉ ၽွမ်ႉလွႆးလွတ်ႈမိူဝ်ႈလႂ်ၼႆၼေႃႈ။ ၼႆၵေႃႈ ႁဵတ်းၼေႃႈ သြႃႇၸဝ်ႈဝႃႈ ၺၢၼ်ႇဢဝ်ဝႃႈလႃႈ တႅၼ်းၼႄတြႃးလႄႈ ပေႃးထိုင်မႃးယဝ်ႉ ၼေႃႈ သၢဝ်းၼိုင်ႈ ၽုတ်းတိုင်း မႁႃႇတႃႇပၢႆ 5-6 ပီ ဝႃႈၼႆဢေႃႈ။ ယိင်းလႄႈၸၢႆး ႁူမ်ႈၵၼ်လႄႈ ၶဝ်ႈထမ်းသႃႇသၼႃႇ ၶိုၼ်းႁူႉတူဝ်မႃး။ သင်ဝႃႈ သြႃႇၸဝ်ႈပဵၼ်ၸဝ်ႈၼႆႉ ဢမ်ႇၵၢၼ်ႉဢမ်ႇသုတ်ႈ ၵူဝ်လုတ်ႈၼႃႇၼႃႇဝႃႈ သင်သမ်ႉဢွၼ်ဢဝ်တၵႃႇမျႃး ၸွႆႈဝႃႈ ၼႂ်းမူႇထၢၼ်ႇႁူဝ်မိူင်းၶၢတ်ႇ ဢမ်ႇၽၢတ်ႇၼႅမ်ႇယၢႆႈဝႃႈၼႆ ၵေႃႉလႂ်ၵေႃႈ ဢမ်ႇပႆတိင်ႇၶႂႃႇယၢၼ်ၼႆၵႃႈ မႃးလႄႈ မႃးလႄႈ ႁဝ်းၶဝ်ႈထမ်းသႃႇသၼႃႇ မႃးလႄႈ မႃးလႄႈ ႁဝ်းသူးတူၺ်း ၶၼ်ႇထႃႇၵူႈတူဝ် ႁင်းၶိင်းၵူႈယိင်းၵူႈၸၢႆး ဢမ်ႇလွႆးလွတ်ႈမိူဝ်ႈလႂ်ၼႆၼေႃႈ။ မၼ်းၸဝ်ႈဢွၼ်ႁူဝ်တေႃႇ တင်းၸဵမ်ၶုၼ်လူင်ၼၢင်းလႄႈ တင်းသုမ်းတင်းသိူဝ်းဝႃႈ ထိုင်မိူဝ်ႈယိုၼ်းယၢဝ်းၶၢဝ်းႁိုင် ပေႃးထိုင် 20 ပီထိုင်လီ ပေႃးလိူဝ် 5 ပီၶိုၼ်းတူၵ်းယဝ်ႉ ႁေဝႃႈ ၼွႆႉထုၵ်ႇဢဝ်ႁဵတ်းပဵၼ်ပွႆးပီၵွၼ်ႇ ငိုၼ်းယၢမ်းၶိုၼ်းလႄႈၵေႃႈ ပေႃးတွႆႇၼၵ်းမေႃႁင်းလူင်ယဝ်ႉ။ မၼ်းၸဝ်ႈသူင်ႇပျႃးပႃးတြႃး ၸဝ်ႈပဵၼ်ၸဝ်ႈၽီၼႄၵူၼ်းမိူင်း သင်ဝႃႈပီႈယူႇ ထၢၼ်ႇၼူႇထုင်ႉလၼ်ႇၵျၢပ်ႈမိူင်းၼႆႉ ဢမ်ႇဝႃႈတီႈမၼ်းႁူမ်ႈမၢဝ်ႇပဝ်ႇသေႃးၼႆႉ လေႃးပႃႇမျႃးၸႂ် ပႃးႁူမ်ႈၽွမ်ႉၽၢႆႇမျၢတ်ႈၼႆႉၵေႃႈ ၽႂ်တေႃႈယင်းဢမ်ႇပွင်ႇထိုင်ၵိူင်ႇ ပုတ်ႉထၸဝ်ႈၼႆႉ မၼ်းႁိူင်းပိူင်တႄႉၼင်ႇၵဝ်ႇ ၶွင်ပိူဝ်ႈၶဝ်ၸဝ်ႈႁဵတ်းသၢင်ႈမႃးႁိုင်ၼႆဢေႃႈၼႄႇ။ ၸဝ်ႈၼႆႉတႄႉၼႃႇ ပေႃးလႆႈမႃးယဝ်ႉ တႃႇသေၶျွင်ႇသေၶျႃႇဝႃႈၼႆႉ ထၢၼ်ႇလူႇတီႈယူႇတွၼ်ႈလႄႈ တင်းထုင်ႉမိူင်းၼႆႉ ၸီႉယဝ်ႉ ၸီႉယဝ်ႉမၢၼ်ႇယၢဝ်း ၺႃးၸွပ်ႇပႃးဢုမ်ႈၽွမ်ႉၽၢႆႇမျၢတ်ႈ ဢမ်ႇၵတ်းလွႆႁေလၢၼ်ႇ ၽႂ်ၵေႃႈၶတ်းၸႂ်ယဝ်ႉၼႄႇ။ ၶမ်းၸဝ်ႈပဵၼ်ၸဝ်ႈသဝ်း ၼင်ႇဝတ်ႉၼင်ႇၵျွင်း မိူဝ်ႈၽွင်းၼၼ်ႉ လေႃႇႁွင်ႉဢဝ်ၵေႃႇမတီႇ ၼႂ်းဝၢၼ်ႈပႃးမျႃး ၵတၢင်ႇသဵင်ႈမႄႈ ဢုပ်ႇၵုမ်တူၺ်း သင်ဝႃႈ ၽၵ်းၶူဝ်ပၢင်ပီၼႆႉ ၼီႈၼႄႇ သၵရဵတ်ႈ ယွင်ႈပျၢၼ်ႇသၢင်ႈ ၵျၢၼ်ႇၶၢႆႉလၢႆးပုတ်း ဢမ်ႇလုတ်ႈမၢၼ်ႇယၢဝ်းၼႄႇ ပီၼႆႉ ႁဝ်းၸင်ႇႁဵတ်းပဵၼ် ပွႆးလူင် ၸေႇၸေႇၶျႃႇၶျႃႇ ၵႂႃႇမွၵ်ႇမွတ်ႇထုင်ႉလၼ်ႇ ၸၢင်ႈပူၼ်ႉတွၼ်ႈတၢင်းလႄႈ မိူင်းပေႃးဢုပွင်ႇပဵၼ် ၸၢတ်ႈသဵင်ႈၶဝ် ၶူဝ်းယဝ်ႉ မွၵ်ႇၶႂၢမ်းႁူၺ်း ဢူၺ်းၼႄႇ မႃးမူၼ်ႈပွႆး မႃးမူၼ်ႈပွႆး ၸဝ်ႈပဵၼ်ၸဝ်ႈယဝ်ႉ ၸေႇၶျႃႇ ႁဵတ်းဝႃႈ သြႃႇလႄႈတၵႃႇၶဝ် ဢုပ်ႇၵုမ်ႁၢင်ႈ ပေႃးသဵင်ႈဝၼ်းပၢႆၼႆၼေႃႈ။ ၵမ်းၼၼ်ႉၼႆၼေႃႈ ၸဵမ် မၼ်း ပီထုၼ်း ပီမွင် ပီဢွင်ႇ ပီသႃ ပီၵျႃႇ ပီဝေႃး ၵေႃႈလူၺ်ႈ ၸူမ်းမၼ်းၼႅၼ်ႈၼႃႇ ၼႃႇၶိတ်ႉၶီႈၶိတ်ႉ ၼႂ်းၶႂၢင်ၼႃႇ။ ပၢင်ယုၵ်ႉယွင်ႈ ပၢင်ယုၵ်ႉယွင်ႈ တႅဝ်းပႃႈလႄႈလမ်း မိူဝ်ႈယၢမ်းမၼ်းၼႆႉ ႁဵတ်းဝႃႈ ႁဵတ်းၶႃႈ ႁဵတ်းၶၢဝ်ႇၵမ်ၸႂ် ၸဝ်ႈဝႃႈ မႃးဢုပ်ႇၵုမ်တူၺ်း ၸဵမ်မၼ်း ဢုၵ်ႉၵထၼႆႉ ပဵင်းသဵင်ယႃႇ ဢတႃႇတွၼ်ႈဝႃႈ ၼေႃႈ တွၼ်ႈယူႇထၢၼ်ႇ ဢုတ်ႇထုင်ႉလိၼ်မိူင်းၶၢတ်ႇဝႃႈ ဢမ်ႇၽၢတ်ႇလႄႈဢမ်ႇယၢႆႈ ၵေႃႉလဵၵ်ႉၵေႃႈဢမ်ႇပၢႆႈဝႆႉၼေႃႈ မၼ်းၵႅၼ်ႇသႂ်ၸိုၼ်ႈယွႆႈယွႆႈ တူၺ်းၼႄပဵၼ်ၸဝ်ႈလူတ်ႉၸဝ်ႈၵႃး ပိူၼ်ႈၵႂႃႇပိူၼ်ႈမႃး တီႈၵၢၼ်တီႈၵျွင်း ပိူၼ်ႈယင်းသုၵ်ႉပွင်လွင်ႈၶူဝ်လူႇၵၼ်ၵေႃႈ ဢူၺ်းၼေႃႈ ၶတ်းၸႂ်ၼႆဢေႃႈၼႄႇ။ သင်ဝႃႈႁဵတ်းၼၼ်သေယဝ်ႉ သီႇၶျွင်ႇသေၶျႃႇၼႆႉ သြႃႇရႄႇတၵႃႇ ၺႃးၸွပ်ႇပဝ်ႇၽွမ်ႉၽၢႆႇ ၺႃးဢုပ်ႇလၢတ်ႈၵၼ်ယဝ်ႉ မၼ်းမႃးမဝ်ဝႃႈ ႁဵတ်းဝႃႈႁဝ်းတေပဵၼ်ထႅင်ႈပွႆး မိူဝ်ႈပီၼိုင်ႈၵွၼ်ႇ။ သင်ဝႃႈပီၼႆႉ ဢလိူၵ်ႈဢလႄႇဝႃႈၼႆ ဢလိူၵ်ႈဢလႄႇ ဢေႃႈ သိင်ႇၼႃႇယူႇတွၼ်ႈလႄႈ တိူင်းထုင်ႉမိူင်းလၼ်ႇၶမ်း ဝၼ်းၼႆႉၵေႃႈ မၼ်းလႆႈၵႅၼ်ႇၶျၢမ်းသၢၼ် သပ်းထႅင်ႈတၢင်းၵေႃႈ လေႃးလူတ်ႉၵႃးဝၼ်းမႃး တေႃႇသူႇပွင်ႇ ပီႈၵျွင်းမွင် ၸဝ်ႈၸုမ်းဝႃႈ ၸုမ်းမႃးလိူဝ်ယူႇၶႃႈ။ ယိၼ်းၸူမ်းၶႃႈ။ တႃႇၼပႃႇၵိင်ႇၼႃႇ။ သဝႃႇၸႃႇတိၶႃႈၼေႃႈ။ လုင်းသၢင်ႇၵၼ်ၼႃႇ လႄႈပႃးၸၢင်ႈၵဵင်ႇ ႁိုဝ်ထဵင်လႃႈလႃႈၼေႃႈ။ မီးသဵင်ငိုၼ်းလီၶမ်းယႃႈ လႄႈ ၸူးမႃးၵေႃႈ ၶၢဝ်ၶဝ်ဢေႃႈ။ သင်ဝႃႈ ငိုၼ်းဝၼ်းၼႆႉၼေႃႈ ၶၢဝ်ဝႃႈမၼ်းၼႆႉ ဢမ်ႇမဝ်မဝ် ပဵၼ်သဵၼ်ႈတၢင်းပၢၵ်ႇမိူဝ်း ထႅင်ႈမိူင်းဢၼိၵ်ႈပၢၼ်ႇ ၵဝ်ၶႃႈၼႆႉ ၽုင်ႁေႃလူမ်း သင်ဝႃႈၶဝ်ဢဝ်ၸိင်ႇၼႃႇၼႆၵေႃႈ ယင်း ၵၼ်ၵွႆပိင်ႇဢိၼ်ႇၸွမ်း ၼေႃႈ ထၢတ်ႈလွမ်ဝႆႉဝႃႈ ယေႃးသေႃး မေႃးၵႄႇပွႆးပၢင်ႇၼႆၼႄႇ။ တဵဝ်းဝၼ်းၵႂႃႇ တဵဝ်းဝၼ်းမိူဝ်ႈၼႆႉၵႂႃႇၼႃႈၼေႃႈ လုၵ်ႈၸၢင်ႈၵၼ်ၼႃႈလႄႈ ပႃးၸၢင်ႈၵိင်ႇၶဝ် တင်းဢၼ်တင်းယႄႈ ႁဝ်းလႆႈယၢၼ်သေ တင်းၽႄၵေႃႈ ပိူင်တိင်ႇ လႄႈၶႂႃႇယၢၼ်ၼႆႉၵႆၼႃႈ။ ၸိုဝ်ႈမၼ်း ပုတ်ႉတေႇပုတ်ႉတႃႇ ဢေႃးရၸႃႇ လုၵ်ႈဢၢႆႈၸၢႆးဝၼ်းၶဝ် ၵေႃႈဝၼ်းငၢႆးမၼ်း ၼႂ်းၵႅၼ်ႇမွၵ်ႇၵျႃႉၸူမ်ၸႂ် ပႆတီႈၸၢမ်းသဵၼ်ႈတၢင်း မိူဝ်ႈယၢမ်းသမ်ႉ ၸီႉၼင်ႇၼိူဝ်ၵိပ်ႈၵႃး မိူဝ်ႈၵႂႃႇမိူဝ်ႈမႃး ဝႃႈၼႆၵေႃႈ ၸိုင်ႁႃပူၼ်ႉၽေးလွတ်ႈၼႄ ယႃႇသၢင်ႇမီး။ တဵဝ်းဝၼ်းမိူဝ်ႈၼႆႉၵႂႃႇၼႃႈ ႁဵတ်းသင်ၵေႃႈႁႂ်ႈတူဝ်ႇ ၵေႃႇသင်ၵေႃႈထုၵ်ႇ ၽုၵ်ႇသင်ၵေႃႈႁႂ်ႈၶွၼ်ႈ ဝႃႈၼႄႇ။ သမ်ႉတွၼ်းလႄႈၸွမ်း ႁူမ်ႈႁွမ်းၽွမ်ႉၵၢၼ်မျၢတ်ႈ ဢူၺ်းၼေႃႈ ယင်းယႃႇပၼ်မၼ်းလွႆး ပွႆးၼႆႉယင်းလႆႈလူလႆႈတၢၼ်း ပွႆးၼႆႉယင်းလႆႈလူလႆႈတၢၼ်း ဢၢင်ႈဢၢၼ်းၸိူင်ႉၼႆ ၼႂ်းမိူဝ်ႈၼႃႈၼွင်ႉလႃႇ ႁဝ်းသေၶႃႈ တွၼ်ႈၼႂ်းသိပ်းပုၼ်ႈသၢဝ်းလိူဝ် တွၼ်ႈၼႂ်းသိပ်းပုၼ်ႈသၢဝ်းလိူဝ်ၼၼ်ႉၼႆႉ ၸႂ်ႈလီၶႃႈၼေႃႈ။ ၵမ်းၼႆႉ ၸင်ႇမီး ၶၢဝ်းလူင် သင်ႇၵူၺ်းဝဵင်းတႃႈၶီႈလဵၵ်း ၽြႃးၸဝ်ႈပၼ်ငိုၼ်း ၽြႃးယုၵ်ႉယွင်ႈ ၽြႃးႁွင်ႉပၼ် လွင်ႈၶူင်းၼႆႉၼႃႇ။ ၸႂ်ႈလီၶႃႈ ယိၼ်းၸူမ်းၶႃႈၼေႃႈ။ ၸဝ်ႈမီးတၢင်း ပီႈၼၢင်းယီႇ ပီႈၼၢင်းယီႇဝူၼ်း မိူင်းယၢင်းၼႆႉၶႃႈၼေႃႈ တွၼ်ႈသူးမႃးၼႆႉၶႃႈ ပႆႇတွင်ႈပႆယိၼ်းၼႆႉၵမ်းၼႆႉၶႃႈၼေႃႈ။ ၶႃႈၶဝ်ၵေႃႈ ၽိုၵ်းၸိူင်ႉၼင်ႇ ပီႈၼၢင်းဢွမ်ၶိူဝ်းၶဝ်ဝႆႉၵေႃႈ ၶႃႈၶႂ်ႈမေႃၵႂၢမ်းလူင်းဝႆႉ ၶႃႈၽိုၵ်းၶႃႈၼႃႇ။ သင်ဝႃႈၼႆၵေႃႈၼေႃႈ ၸင်ႇၸၢင်ႈပီမႃး ပီလွႆပွႆးၸႃး ပီလွႆငိုၼ်းသႃႇၵေႃႈ ၶီႇၵႃးဝၢတ်ႈမႃး ပွင်ႇထွင်ႇတဝ်ႈပွႆးလူင်ၼႆဢႃႈ။ တူၺ်းၼႆႉ တီႈၵိၼ်တီႈသဝ်း ၸဝ်ႈလူင်တႄႉဝႃႈ မိူင်းတႃႈၶမ်းၵေႃႈၼေႃႈ ၼမ်ႉထူဝ်ႇထိပ်ႇလႆထွင်ႇ သင်ဝႃႈဝဵင်းယႂ်ႇဝႃႈ တႃႇမႂ်ႇၶီႈလဵၵ်း သမ်ႉတဵၵ်းၶိုၼ်ႈ ၵိပ်ႈၵႃႈဝၼ်း ပႆႁွတ်ႈလၢႆမွင်းၽွင်း မိူဝ်ႈၶမ်ႈသဝ်မႃး ဝႃႈၶဝ်မႃးၶျႃႉလူတ်ႉၶျႃႉၵႃးယဝ်ႉသေ ၶျႃႉမႃးဝဵတ်ႉၶႅၵ်ႇ ဢၼ်တႃႇၵိၼ်ၶဝ်ႈသုၵ်း တီႈတၢင်းလႂ်ၼႆၸဝ်ႈၼႄႇ။ သင်ဝႃႈၼႆၵေႃႈ တဵဝ်းၼႆႉၵႂႃႇၼႃႈ ႁဵတ်းသင်ၵေႃႈ ႁႂ်ႈၵျႃႉ ၵႃႉသင်ႁႂ်ႈဢွင်ႇ ပွင်သင်ႁႂ်ႈသုၼ်ႇ ၶၢႆၵုၼ်ႇၵေႃႈႁႂ်ႈမျၢတ်ႈၼေႃႈ လွင်ႈလၢတ်ႈတႄႉ ဢေႃႈ ၸႃႇၼမ် ၵႂၢမ်းသွၼ်ၶွၼ်ႇယၢမ်းမိူဝ်ႈ ယိၼ်းၸူမ်းၶႃႈ မႂ်ႇသုင်ၶႃႈ။ လႄႈၼႂ်းၸႂ်ၶႃႈဢေႃႈ ၵေႃႈယွၼ်းသုတ်းတွင်း မႅင်ႇပၼ် ႁႂ်ႈပေႃးၸႂ် ၸင်ႇဝႃႈ ႁဵတ်းသင်ၵေႃႈ ၵျႃႉၵႃႉသင်ႁႂ်ႈဢွင်ႇ ပွင်သင်ႁႂ်ႈသုၼ်ႇ ၶၢႆၵုၼ်ႇၵေႃႈႁႂ်ႈမျၢတ်ႈဝႃႈ လၢတ်ႈဢီႈသင်ၵေႃႈ ၸိုင်ႁႂ်ႈသေၶျွင်ႈသေၶျႃႇဝႃႈၼႆ ဢေႃးၸႃႇဢႃႇၼႃႇၼၼ်ႉ ယႂ်ႇၵႂၢင်ႈတွၼ်း ပူႇၼမ်ၵႄႇ ႁႃတီႈၼႆႈ ႁႃတီႈၼႆႈၵေႃႈ ယႃႇႁႂ်ႈလႆႈမီး သီႇပူႇ သုတ်းၸူး သုတ်းၸူး ၸဝ်ႈငိုၼ်းၶိုၼ်ႈတူဝ်မႃး ပေႃးလႆႈၵႂၢႆးႁႂ်ႈလိူင်ႇၼႃႇ လွင်ႈဢုၵ်ႉၸႃႇၸိုင်မၼ်းၽေးၶိုၼ်ႈၼမ် လွင်ႈဢုၵ်ႉၸႃႇၸိုင်မၼ်းၽေးၶိုၼ်ႈၼမ်ၶႃႈၼေႃႈ။ ၸႂ်ႈလီၶႃႈၼေႃႈ။ ၸွမ်းၼင်ႇၶၢဝ်းယၢမ်းမၼ်းၼႆႉၵေႃႈ ဢမ်ႇပေႃးမီးသေလႄႈ သင်ဝႃႈၶမ်ႈၼႆႉ ၶမ်ႈၼႆႉ ၸုမ်းသႅင် မီးႁႅင်းတွၼ်းလိူဝ်ၼိူဝ်သူတၢင်းႁဝ်း ၽူႈပဝ်ႇႁူမ်ႈလေႃးၵူၼ်းၼေႃႈ ၶဝ်ၶွၼ်ႇၸႃႉယဝ်ႉၼႆ ပုမ်ၸႃႉယဝ်ႉၼႆ ပုမ်ၼေႃႈ။ သူမႃးမုၵ်ႉၽႆး သူမႃးမုၵ်ႉၽႆးမႆႈၶိုၼ်း ၶႃႈမႃးၶိုၼ်းမိူဝ်ႈဝႃး ႁူမ်ႈမႃးပႃးမိူဝ်ႈၼႆႉ ၼႂ်းၸႂ်ၶႃႈမႃးယၢပ်ႇတူၺ်း မႄႈမိုဝ်းမႄႈသွမ်း ႁူမ်ႈၵိုၵ်းၵႃႈ ထႅဝ်တၢင်းလဵင်ႉၸွႆႈ တႃႇႁုင်ၶဝ်ႈႁုင်ၽၵ်း။ ဢၼ်ၼႃႈမိုဝ်းၵေႃႈမိုဝ်း ဢၼ်တူမ်ၵေႃႈတူမ် ဢၼ်ၵျေႃႇၵေႃႈၵျေႃႇ ၶွမ်ႈမႃးၶေႃႈ ဢၼ်ယိူဝ်ႇၵေႃႈယိူဝ်ႇ ဢၼ်လူဝ်ႇၸေးၸူင်ႇဢႃႇထွၼ် ၵိုၵ်းၵႃႈၶႃႈၼဵဝ်ၼိုင်ႈယၢင်ႇဢႃႇ သႂ်ႇပၼ် ၵၢၼ်မိူင်းၶၢတ်ႇ ၼွမ်းၽၢတ်ႇဢမ်ႇယၢၼ်ယဝ်ႉ ႁဝ်းၶႃႈၸူမ်းမႃးလိူဝ်ၶႃႈယဝ်ႉၼႄႇ။ သင်ဝႃႈၼႆၵေႃႈ ၶၢဝ်ႇတဵၼ်းၵႂၢင်ႈသွင်မဵင်ႇၵလႃႇ ပၼ်လႆႈၵႂႃႇ မိူဝ်ႈလႆႈတူဝ်ၼေႃႈ ပေႃႈလဵင်ႉႁဝ်းၶႃႈ တိၼ်လႆႈဝၼ်းသွင်ၽႃႇ လၢတ်ႈတႃႇၶိုၼ်ႈၸွမ်းသေတီႈၼႂ်း လွႆလႃးလုၵ်ႈၵႃႈၶၼ်ၼႆၵေႃႈ ၵိုဝ်းၵႃႈႁူမ်ႈပႃး ဢမျႃးၵႃႈတင်းသဵင်ႈ ၸွမ်းဝၢင်းမႃးၽၢႆႇဢွၵ်ႇၵႂႃႇၵႂႃႇ လွင်ႈၵျၢမ်ႇမႃးၽေး ၸိူင်ႉၼၼ်ၼၼ်ႉၼေႃႈ ယႃႇပေႁႂ်ႈမႃးတိူဝ်းၺႃးတူဝ်။ ၽူဝ်လႄႈမေး ႁႂ်ႈႁွမ်မႃးၽီၸီႇၶိုၼ်ႈတွၼ်း မိူဝ်ႈၵိၼ်မိူဝ်ႈၼွၼ်းၵေႃႈ ပဵၼ်လႆႈမီးၶျီႇၽေး ဢလႄႇဢပေႃး သေတၢင်းၶႃႈၼႃႇ သေတၢင်း။ ႁႂ်ႈလႆႈၵိၼ်ၼႃႇ လိူင်ႇလူႇလိူင်ႇ သူပိူင်ဢုၵ်ႉၸႃႇၽၼ်ႇတႃႇ ၶမ်းၶဝ်ႈၼမ်ႉ ယႃႇႁႂ်ႈမၼ်းႁႅင်ႈ မီးယဝ်ႉမီးထႅင်ႈတူဝ် ပေႃးၼမ်ၵမ်သိုဝ်ႈလႃႈ။ ယၢမ်းမႃးတွင်းတေႃႈလဵဝ်ၼႆႉ ၼေႃႈ ပေႃႈလဵင်ႉၸဝ်ႈပဵၼ်ၸဝ်ႈ ႁၵ်ႉၸိူဝ်ႉႁၵ်ႉၶိူဝ်းလႄႈ မီးထႅင်ႈငိုၼ်းယဵၼ်သူး မႅင်သႅင်ယႃႇ တၢၼ်ႇၶဝ်ႈၼႂ်းၵွင်မႅင်ႇၵလႃႇ ပၼ်ႁႂ်ႈပေႃးလႆႈၶျၢမ်းသႃႇၽေးၵတ်ႉၵၢင်ၵႆ ၽေးၵတ်ႉၵၢင်ၵႆၶဝ်ၼႆႉ ၸႂ်လီၶႃႈၼေႃႈ။ ၼႆႉ ယိၼ်းၸူမ်းမႃး တီႈၶဝ်ၶဝ်ၼႆႉ ၼႆႉ ၶႅၼ်းတေႃႈ ႁႂ်ႈလႆႈၵိၼ်ၼမ်ႉၼႆႉ ၸပ်းၸႂ် ႁႂ်ႈတူဝ်ၸႂ်သူင်ပႃး ၵတ်းယဵၼ် ႁႂ်ႈလႆႈၽေးၶဵၼ်သေၵမ်းၶႃႈ။ လိူင်ၶဵဝ်လေႃးလႅင်သၢမ်ငဝ်း တႆးႁဝ်းယူႇပွၵ်ႈၶိုၼ်ႈၼႃႈပၢင် လိူၼ်လူင်ဝူင်းယႂ်ႇသႂ်ၽိူၵ်ႇဝႆႉၼႂ်းၵၢင် ႁၢင်ႈတဵၼ်းၶႂၼ်ႁွၼ်ၽႅၼ်တီႈၼႂ်းမွၵ်ႇမူၺ်လူင် ၼႆယဝ်ႉ ၶဝ်ပဵၼ်တႆးယႂ်ႇၽႂ်ဢမ်ႇ ယၢမ်ႈတႅမ်ႇဢူၼ်ၵွၼ်ႇ ဢုမ်ႇၽိုင်ႈၽိုတ်ႇၵၼ်ၼႃႇသူမ်ႈ။ လူမ်းပေႃႉၶွၼ်ႇႁွၼ်ႇၽႅတ်ႇလမ် သၢမ်တွၼ်ႈၶွၼ်ႇၼိုင်ႈ သၢမ်တွၼ်ႈၶွၼ်ႇၼိုင်ႈၶႃႈၼေႃႈ။ ၼႆယဝ်ႉ ၶဝ်ပဵၼ်မဵဝ်းလႄႈ ထုင်ႉတႆး ၶႆႈသိူဝ်ၶိူဝ်းလုၵ်ႈၵူႈၶဝ်ႁိုင်။ ၵူၼ်း ႁႂ်ႈလႆႈယူႇလီမီးငိုၼ်း လႆႈႁၢင်ႈလီၵိုၵ်းပိုၼ်းသေၵမ်းၶႃႈ။